จะมีบางวันไม่มีเวลาให้กัน แต่พี่นั้นไม่เคยลืมไป ทำเพื่อรักด้วยศักดิ์ศรี เหงื่อที่ไหลในวันนี้ เพื่อคนดีได้ภาคภูมิใจ อย่าโกรธเคืองเรื่องเหล่านั้น เธอเท่านั้นที่สำคัญ เธอคือแรงผลักดัน ให้พี่นั้นทำลงไป อาจดูเย็นชากับเธอ ปล่อยให้เธอต้องเดียวดาย แต่ทำเพื่อสิ่งที่หมาย เพื่อเธอนั้นได้ภูมิใจ รักแล้วรักเลย น้องเอ๋ย ใจเย็นๆ ให้รู้ให้เห็น สิ่งที่เป็นพี่ทำเพื่อใคร ทำงานหนักทุกอย่าง ก็เพื่อให้เธอน่ะยิ้มได้ ဢၼ်ၼႆႉ ၼႆႉၵိၼ်ၼႃႇ။ လုၵ်ႈပူၵ်းပွၼ်း။ ၵိၼ်ၶဝ်ႈမႄႈ။ ၶဝ်ႈထႅင်ႈဢႃႈ။ ပၢင်ႇဢႃႈ။ ၵႃႇပိ။ ၵႃႇပိ ၼႆႉၼႃႇ။ ပေႃႈမွၵ်ႇ ၼမ်ႉၸိုၼ်ႈယႃႇပႆ။ ပေႃႈမွၵ်ႇလုၵ်ႈလဵၼ်ႈ ပေႃးႁဵၼ်လွႆၵတ်းၼေႃႈ။ ဢၼ်ၼၼ်ႉ သိင်ႇ လီလႄႈ ယင်းမႃး။ ၵူႈလူႇသွင်လုင်း တႃႇလုင်းတႄႉ ၵမ်ႈၽဵင်ႇလႆႈၼေႃႈ။ ၼၼ်ႉၶႃႈဝႃႈၼႆႉ။ မၼ်းတၢင်ႇၵိူၼ်ဢႃႈ ၵူၼ်းသုင်ၼႆႉၼႃႇ။ မၼ်းႁၼ်ႁႃလုင်း ပႆယူႇမီးသူၼ်လုမ်း မၼ်းၵေႃႈမႆႈထိုင်။ မၼ်းပၢင်ႇဢဝ်ၵႂႃႇၶဵဝ်ႈၼႆႉၵေႃႈ။ ဢၼ်ၼႆႉ ဢၼ်ၼၼ်ႉၼႃႇ ၼႃႇ။ သူၼ်လုမ်း။ ၶိုၼ်ႈမႃးၸမ်ၸမ်ဢႃႈ။ ပိူၼ်ႈႁၼ်ဝၢၼ်ႇၶဝ်ႈႁဝ်းလႄႈ ပိူၼ်ႈၶႂ်ႈႁဵတ်း ပိူၼ်ႈၶႂ်ႈႁွင်ႉႁဵတ်းလုၵ်ႈၶူၺ်ဢႃႈ ၼေႃႈ။ တီႈၶဝ်ဝၢတ်ႇၵေႃႈ ၵိၼ်ၵႂႃႇ ဢဝ်ၸွင်ႇၼႆႉယိုင်။ ၶဝ်ႈၼႆႉမိူၼ်ၼႆမႄႈ။ ႁႃႉ။ ၶဝ်ႈမႆႈၼႆႉမိူၼ်ၼႆ။ ယိုင်တွင်ႉလႄႈ။ ပေႃး ပေႃး။ ၵူဝ်လူး ပႃႁႅင်ႈၼႃႇ။ ဢၼ်ၼႆႉၼႆႉ မၼ်းၶူဝ်လူး။ ၶႅၼ်းဢိတ်းၵူၺ်း။ ၸွင်ႇယၢမ်ႈႁၼ်ၼမ်ႉၶမ်ၶေႃး။ ၵိၼ်ႁႂ်ႈတူၺ်းၼႃႈပေႃးယဝ်ႉၼႃႇ။ ပႃႈဢိူင်ႇဢၢၼ်ႇလိၵ်ႈတႆး တွင်ႉမႆႈၶဝ်ႈဢႃႈ။ ၼႆႉၵေႃႈ ၶႂ်ႈၵိၼ်ဢိတ်းၼိုင်ႈ။ ၵိၼ်။ မဵဝ်းၼွၼ်းဢႃႈၼႃႇ။ မဵဝ်းၼွၼ်းဢႃႈ။ မီးၼၼ်ႉၼႃႇ။ ၽတ်ႉလူမ်းၼႆႉၵေႃႈ ယဵၼ် ဢုၼ်ႇ ဢုၼ်ႇ ဢုၼ်ႇ။ แทนที่จะเป็นลมเย็นก็เป็นลม เป็นลมร้อน เราต้องตรวจตรงนี้ မၼ်းၼႃႇ ၵႃႈလုၵ်ႈၵိၼ်မူတ်းတင်းသွင်ၽႅၼ်ႇၼႃႇ မၼ်းထူတ်ႈတူၵ်း။ ၵမ်ႈၶဝ်ႈလုၵ်ႈၶႃႈၼႆႉ ทำไมมันน้อยจัง มันแข็งแรง จะได้มีแฮงปั่นเหล็ก มันจับยาก ယိပ်းဝၢၼ်တၵ်းၵႂႃႇ ၸၼ်မိုဝ်းမီးၶွၼ်ႇလဵဝ်။ ၼၼ်ႉလႄႈ။ လူင်းမႃးႁႃမၢင်မွင်း။ ၵိၼ်ၼမ်ႉ။ ပႆႇၵွင်ႈ။ ၸဵပ်းဢႃႈ။ ပၢႆႉပၢႆႉ ပၢႆႉပၢႆႉ ပၢႆႉပၢႆႉ။